ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉ တႃႉလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼႂ်း ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈ ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း၊ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ၊ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းတီႈလူမ်းထူၺ်ႈၸႂ် လွၵ်းလွၵ်းလၢႆလၢႆၼႆႉ ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်းလီလီ။ ဢၼ်ႁႂ်ႈႁဝ်းတူၺ်းတူဝ်ၼၼ်ႉ ပိူၼ်ႈဝႃႈပဵၼ် ၵႃႇယႃႇၵတႃႇသတိ။ ဢမ်ႇၸႂ်ႈတူၺ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးသတိ တိုၼ်ႇႁူႉတူဝ် ၺၢၼ်ႇပိင်ႇၺႃႇ ႁဵတ်းၵၢၼ်ၸွမ်းၼႆႉ။ ၵွပ်ႈပိူဝ်ႈႁႅင်းသတိၼႆႉ မၼ်းတေထႅမ်ပၼ်ႁႅင်းပိင်ႇၺႃႇ။ မိူၼ်ၼင်ႇႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းပႃးၸႂ်ၵၢၼ်ၼၼ်ႉ။ မၼ်းမိူၼ်မီးသင်မႃးဝၢင်းဝႆႉ သိုဝ်ႈၼႃႈတၼ်းတႃႁဝ်းၼႆႉ မိူၼ်ႁဝ်းတေၽႃႇၽိုၼ်းၼႆႉၼႃႇ၊ ဢဝ်မႆႉမႃးဝၢင်းဝႆႉတၢင်းၼႃႈၼႆႉ။ သတိၼႆႉ မၼ်းမိူၼ်ၸိူင်ႉၼၼ်။ ပေႃးမႃးဝၢင်းယဝ်ႉၼႆၵေႃႈ ပိင်ႇၺႃႇၼႆႉ မၼ်းမိူၼ်ၼင်ႇၽႃႉမိတ်ႈ မိူၼ်ၼင်ႇၵႂၢၼ် ႁွင်ႉဝႃႈၶႂၢၼ် ႁိုဝ်ဝႃႈၵႂၢၼ် ၼင်ႇၵႃႈၽႃႉမိတ်ႈ ၽႃႉလႅဝ်းၸိူဝ်းၼၼ်ႉ။ ၽႃႉလႅဝ်း ၽႃႉမိတ်ႈ ၵႂၢၼ်ၼၼ်ႉ မၼ်းမိူၼ်ပိင်ႇၺႃႇ။ သမ်ႇမႃႇသတိၼႆႉ မၼ်းမိူၼ်ၼင်ႇတုမ်ႇမႆႉ တီႈမၼ်းဝၢင်းဝႆႉသိုဝ်ႈသိုဝ်ႈၼႆႉ မိူၼ်ႁဝ်းၽႃႇၽိုၼ်းၽႃႇလူၼၼ်ႉ။ ၽႃႇၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ ပေႃးမီးသမ်ႇမႃႇသတိ။ ၵေႃႈၼႂ်းသမ်ႇမႃႇထိ ဢၼ်ဝႃႈၼၼ်ႉ မၼ်းသမ်ႉၸွႆႈထႅမ်ႁႅင်း သမ်ႇမႃႇတိတ်ႉထိ။ ၼင်ႇလႄႈ မၼ်းပေႃးလီႁၼ်မၢၼ်ႇမႅၼ်ႈ ႁၼ်ၸိုဝ်ႈၸႂ်ႈ ႁၼ်ဢၼ်တႄႉ ၼႆႉပဵၼ်ႁႅင်းၶွင် သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇသမႃႇထိၼၼ်ႉ ပွင်ႇဝႃႈ ႁဝ်းဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ယၵ်ႉတူၺ်းလီလီ တင်ႈဝႆႉမၼ်ႈမၼ်ႈ ယႃႇပေၶွၼ်းၵႂႃႇၶွၼ်းမႃး ၼႃႇ။ မိူၼ်ႁဝ်းပၵ်းသဝ်ႁိူၼ်းလႄႈသင် ပၵ်းသဝ်ၶႆႇလႄႈသင် ပၵ်းသဝ် တူၼ်ႈမၢၵ်ႇၽိၵ်ႉမၢၵ်ႇၶိူဝ်ယူႇၼၼ်ႉလႄႈသင် ၼႆႉ ႁဝ်းၶႅၼ်းမၼ်းၼၼ်ႉၼႃႇ။ ပေႃးမၼ်းၵွၼ်ႈၼႆၵေႃႈ လူမ်းၼႆႉၽတ်ႉ၊ ပေႃးလူမ်းၽတ်ႉၼႆ မၼ်းၸၢင်ႈႁၵ်း။ ႁဝ်းမီးမၢၵ်ႇၽိၵ်ႉမၢၵ်ႇၶိူဝ် ပေႃးမၼ်းၵွၼ်ႈၵိုၼ်းၼမ်ၼႆၵေႃႈ ပေႃးႁဝ်းဢဝ်မႆႉၵမ်ႉဝႆႉၼႆၵေႃႈ မၼ်းၸၢင်ႈႁၵ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းတင်ႈမၼ်းဝႆႉယဝ်ႉၼႆၸိုင် မၼ်းၸင်ႇလႆႈႁၼ်လီလီ။ မိူၼ်ၵူၼ်းႁဝ်းၵေႃႈ မိူၼ်ၵၼ်ၼင်ႇၵဝ်ႇ။ ပေႃးႁဝ်းတေတူၺ်းၽႂ်ၼိုင်ႈၵေႃႉ ပေႃးၶွၼ်းၵႂႃႇၶွၼ်းမႃးၼႆ မၼ်းႁၼ်လီ။ ၵေႃႉၼိုင်ႈၵေႃႈ ႁၼ်ပဵၼ်သွင်ၵေႃႉပႅတ်ႈလႃႈ၊ သွင်ၵေႃႉ ႁၼ်ပဵၼ်သၢမ်ၵေႃႉပႅတ်ႈလႃႈ။ တူၺ်းဝူဝ်းမိူၼ်ၵႂၢႆး တူၺ်းၵႂၢႆးမိူၼ်ဝူဝ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ပႅတ်ႈ။ ပေႃးမၼ်းဢမ်ႇႁၼ်လီၼႆႉ ပေႃးမၼ်းၶွၼ်းၵႂႃႇၶွၼ်းမႃးၼႆႉ ႁဝ်းဢမ်ႇႁၼ်လီ။ မၢင်ပွၵ်ႈၼႆႉ ပေႃးလႆႈလိၵ်ႈတၢႆတူၺ်းလီလီၵွၼ်ႇၼႃႇ ၼင်ႇတေႁၼ်လီၼၼ်ႉ။ ဢၼ်ၼႆႉ မၼ်းပဵၼ်ႁႅင်းဢၼ်လႂ်ၼႆႉ ပဵၼ်ႁႅင်းသမ်ႇမႃႇသမႃႇထိ။ ၼၼ်ႉၼင်ႇၼႆ ဢၼ်တီႈဝႃႈ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်ဢၼတ်ႉတ။ ပေႃးႁဝ်းၵုမ်ႇၽိူၼ်ႉၵုမ်ႇၼိုင်တိၵ်းတိၵ်းၼႆၵေႃႈ ၶႂ်ႈယၢႆႈယူႇတိၵ်းတိၵ်းၼႆ မၼ်းႁၼ်လီၼၼ်ႉၼႃႇ။ ၵႃႈၼႂ်းႁႅင်းသမ်ႇမႃႇဝႃႇယႃႇမၼၼ်ႉ ၼင်ႇႁိုဝ်ၵိတ်ႉၸၵၢၼ် ဢၼ်ႁဝ်းႁဵတ်းၼၼ်ႉ မၼ်းပေႃးလီယဝ်ႉ။ မိူၼ်ႁဝ်းၽဵဝ်ႈဝတ်ႉၽဵဝ်ႈဝႃးၼၼ်ႉၼႃႇ၊ မိူၼ်ႁဝ်းလၢင်ႉႁွင်ႈၼမ်ႉႁွင်ႈသူမ်ႈၼၼ်ႉၼႃႇ၊ မိူၼ်ႁဝ်းပတ်ႉယႂ်ႇယႃၼၼ်ႉၼႃႇ။ ဢၼ်ၼႆႉမၼ်းႁူၵ်ႉမၼ်းဝိူဝ်ႇ လူဝ်ႇပတ်ႉႁႂ်ႈမၼ်း ၸိုၼ်ႈပွတ်ႇၶၢဝ်သႂ်ၵႂႃႇ။ ဢၼ်ၼႆႉမၼ်းဝူၺ်ႇမၼ်းႁၢင်ႈမၼ်းၸႃႉၼႆ လူဝ်ႇလၢင်ႉႁႂ်ႈမၼ်းၸိုၼ်ႈပွတ်ႇၶၢဝ်သႂ်ၵႂႃႇ။ ပေႃးလၢင်ႉယဝ်ႉၵေႃႈယဝ်ႉ။ မိူၼ်ႁဝ်းသၵ်ႉၽႃႈၶူဝ်းလဵင်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ သၵ်းၵႂႃႇသၵ်းမႃး သၵ်းၵႂႃႇသၵ်းမႃး သႂ်ႇသပျႃး ဢၼ်ၶီႈၶႆးၶီႈသင် တေမၼ်းတိတ်းဝႆႉၼႃႇ ႁႂ်ႈမၼ်းပေႃးတေမူတ်းသႂ်ၼၼ်ႉၼႆၵေႃႈ သၵ်းႁႂ်ႈမၼ်းယဝ်ႉ။ ပေႃးယဝ်ႉၵေႃႈ လူဝ်ႇၵႂႃႇတၢၵ်ႇမၼ်း။ သမ်ႇမႃႇဝႃႇယႃႇမၼႆႉ မၼ်းမိူၼ်ၸိူင်ႉၼၼ်။ ႁဝ်းႁဵတ်းၵၢၼ်ယၢင်ႇၼိုင်ႈ ၸိူဝ်ႉၼိုင်ႈလွင်ႈၵေႃႈ ႁႂ်ႈမၼ်းယဝ်ႉၵႂႃႇ မိူဝ်ႈလႂ်မိူဝ်ႈၼၼ်ႉ မၼ်းၸင်ႇတေဝႆႉဝၢင်းသႂ်လႆႈ။ ပေႃးႁဵတ်းၶိုင်ႈၶိုင်ႈၶမ်ႈၶမ်ႈယူႇတႄႉ မၼ်းၵေႃႈဢမ်ႇမီးမိူဝ်ႈယဝ်ႉလႆႈပေႃး မၼ်းၵေႃႈတိုၵ်ႉဝူၺ်ႇ တိုၵ်ႉႁၢင်ႈ တိုၵ်ႉဝိူဝ်ႇယူႇၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၼႂ်းဢရိယမၵ်ႉၵပႅတ်ႇပိူင် ဢၼ်တီႈဝႃႈမႃးၼႆႉ မၼ်းပဵၼ်ၸုမ်းၶွင်သမႃႇထိၼႃႇ။ သမ်ႇမႃႇဝႃႇယႃႇမၼၼ်ႉၼႆႉ ၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိၼၼ်ႉ တိုၼ်ႇမၢၼ်ႇမႅၼ်ႈ၊ သမ်ႇမႃႇသမႃႇထိၼၼ်ႉၼႆႉ တင်ႈမၢၼ်ႇမႅၼ်ႈၼၼ်ႉ တင်ႈတူဝ်တင်ႈၸႂ်မၢၼ်ႇမႅၼ်ႈ။ ၵေႃႈၼႂ်းသမ်ႇမႃႇဝႃႇၸႃႇၼႆႉ ႁႂ်ႈထိုင်သူပ်း ထိုင်တၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၼႆႉၼႃႇ။ ပေႃးဢုပ်ႇလွင်ႈတြႃး ထၢမ်လွင်ႈတြႃးၼႆႉတႄႉၵေႃႈ မၼ်းၵေႃႈပဵၼ်သမ်ႇမႃႇဝႃႇၸႃႇ။ ပေႃးမၼ်းပဵၼ်တြႃးၼႆႉၵေႃႈ မၼ်းပဵၼ်မိတ်ႉသႃႇဝႃႇၸႃႇပႅတ်ႈ။ သိၼ်တူဝ်ၼၼ်ႉ သမ်ႇမႃႇဝႃႇၸႃႇၵေႃႈ ယဵၼ်းပဵၼ်မိတ်ႉသႃႇဝႃႇၸႃႇပႅတ်ႈ။ ၵေႃႈၼႂ်းသမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉဢသၢၵ်ႈသၢႆၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ လဵင်ႉဢသၢၵ်ႈႁဝ်းၼၼ်ႉ ဢဝ်မၼ်းမီး ဢဝ်မၼ်းထိုၵ်ႈ ယႃႇဝႃႈ။ ဢၼ်ၼႆႉ မၼ်းၸင်ႇတေပဵၼ် သမ်ႇမႃႇဝႃႇယႃႇမ သမ်ႇမႃႇၵမ်ႇမၼ်ႇတၼႆႉ ၵၢၼ်တီႈႁဝ်းႁဵတ်းယူႇၼၼ်ႉၼႆႉၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း ႁဝ်းလူဝ်ႇၼင်ႈတြႃးမႃးၼႆႉၵေႃႈ ႁဝ်းၵေႃႈလူဝ်ႇဢွၼ်ၵၼ်မႃးၼင်ႈ။ တၢင်ႇၼႂ်ၸဝ်ႉၵေႃႈ 4 မူင်းထိုင် 6 မူင်း၊ ပၢႆးၶိုၼ်ႈမႃးၼႆႉၵေႃႈ 8 မူင်းထိုင် 10 မူင်း၊ ပေႃးၵၢင်ဝၼ်းမႃးၼႆႉၵေႃႈ 1 မူင်းတေႃႇထိုင် 3 မူင်း၊ ပေႃးၶမ်ႈမႃးၼႆႉၵေႃႈ 6 မူင်းတေႃႇထိုင် 8 မူင်း။ ၼႆႉႁွင်ႉဝႃႈ သမ်ႇမႃႇၵမ်ႇမၼ်ႇတ။ ၵၢၼ်တီႈႁဵတ်းၼႆႉ ပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ လႄႈၵေႃႈ ဝၼ်းၼၼ်ႉၼႆႉ ႁႂ်ႈႁဝ်းဝူၼ်ႉၶူၼ်ႉၶႆႈ ၵၢၼ်တီႈႁဝ်းႁဵတ်းၼၼ်ႉ ၵေႃႈပဵၼ်ၵုသူဝ်ႇ ပဵၼ်ပိၺ်ႇၺႃႇၼင်ႇၵဝ်ႇ။ ၶႅၼ်းၼႆႉ ႁဝ်းတေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ။ ၼႆႉ ပေႃးပဵၼ်ၸိူင်ႉၼႆၵွၼ်ႇ ၸင်ႇတေမီးသိၼ်။ ၵေႃႈၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ တၢင်းႁၼ်ႁဝ်းၼႆႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ၊ ပဵၼ်ပိူင်တီႈဢၼ်လိုၵ်ႉၶိုၵ်ႉလိူဝ်ပိူၼ်ႈသဵင်ႈသဵင်ႈ။ ပေႃးဝႃႈမၼ်းႁၼ်ၽိတ်းၼႆၵေႃႈ ၽိတ်းၵႂႃႇသဵင်ႈသဵင်ႈ၊ မိူၼ်ဝူဝ်းၼမ်းမူ။ ပေႃးဝူဝ်းငဝ်မၼ်းၵႂႃႇတၢင်းၽိတ်းၼႆၵေႃႈ ၽိတ်းၵႂႃႇသဵင်ႈသဵင်ႈ။ တႄႇဝႃႈ တၢင်းႁၼ်ၼႆႉ ပဵၼ်ဢၼ်ၶွၼ်ႈလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ဢၼ်မၼ်းႁဵတ်းႁႂ်ႈၵိူတ်ႇဢဝိၸ်ႉၸႃႇၼႆႉ ၵွပ်ႈပိူဝ်ႈတၢင်းႁၼ်ၽိတ်း မၼ်းၸင်ႇလႆႈပဵၼ်ဢဝိၸ်ႉၸႃႇ။ ၸင်ႇလႆႈဝႃႈ တူင်ႇဝူင်းလေႃးပတိၸ်ႉၸသမုပ်ႉပၢတ်ႈၼၼ်ႉ မၼ်းပၼ်ႇၵႂႃႇပၼ်ႇမႃး ႁႃတီႈၵိုတ်းဢမ်ႇမီးဢႃႈ၊ ဢမ်ႇၸၢင်ႈၵွႆမၼ်းလႆႈဢိတ်းပွၵ်ႈ။ ၵွပ်ႈပိူဝ်ႈသင် ပဵၼ်ႁဵတ်ႇဢၵျွင်းမၼ်းၼႃႇ၊ ၵွပ်ႈပိူဝ်ႈႁၼ်ၽိတ်းၼၼ်ႉ တူဝ်လဵဝ် ပဵၼ်ဢၵျွင်းႁဵတ်ႇမၼ်း။ ၵွပ်ႈပိူဝ်ႈမိတ်ႉသႃႇတိတ်ႉထိ ဢဝိၸ်ႉၸႃႇတူဝ်ၼႆႉ ပဵၼ်ဢၼ်လဵဝ်ၵၼ်။ ၵွပ်ႈပိူဝ်ႈႁၼ်ၽိတ်းတူဝ်ၼႆႉၼႆလႄႈ မၼ်းၸင်ႇလႆႈပဵၼ် သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်းရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇ ၽဝ ၸႃႇတိ ၸရႃႇ ပျႃႇထိ မရၼ ယဝ်ႉၵေႃႈ တေပတိသၼ်ႇထိထႅင်ႈ ၵိူတ်ႇထဝ်ႈပဵၼ်တၢႆထႅင်ႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်း ဢမ်ႇၸၢင်ႈႁႄႉႁပ်ႉတပ်ႉၵိုတ်းလႆႈပွၵ်ႈ။ ၵွပ်ႈပိူဝ်ႈတၢင်းႁၼ်ၽိတ်းၼႆႉ ၼႃႇ ၼႆလၢႆလႄႈ တၢင်းႁၼ်ၽိတ်းဢၼ်ဝႃႈၼၼ်ႉ လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈဢႃႈ။ ပေႃးမၼ်းၽိတ်းတင်ႈတႄႇႁူဝ်လူႇ ငဝ်ႈပိုင်းမၼ်းၵေႃႈ ၽိတ်းၵႂႃႇသဵင်ႈသဵင်ႈ။ ပေႃးၵူၼ်းဝၢၼ်ႈ ပေႃးၽူႈၵႄႇဝၢၼ်ႈၽိတ်းၼႆၵေႃႈ ၵူၼ်းၼႂ်းဝၢၼ်ႈၼႆႉ ၽိတ်းသဵင်ႈသဵင်ႈ။ ပေႃးၽူႈၵႄႇဢွၼ်ႁူဝ်ၽိတ်းၵေႃႈ ၵႃႈလႆႈၽိတ်းတင်းဝၢၼ်ႈဢႃႈ။ ၼႆႉ ပေႃးႁူဝ်ၼႃႈမၼ်းၽိတ်းၼႆၵေႃႈ လုၵ်ႈၼွင်ႉတပႄးၵေႃႈ ၽိတ်းမူတ်းဢႃႈ။ ပေႃးၶုၼ်ဢိူင်ႇၽိတ်းၼႆၵေႃႈ ၵူၼ်းၼႂ်းဢိူင်ႇၼႆႉ တုၵ်ႉၶမူတ်းဢႃႈ ၽိတ်းမူတ်းဢႃႈ။ ပေႃးၶုၼ်မိူင်းၽိတ်းၼႆၵေႃႈ ၵူၼ်းၼႂ်းမိူင်းၼႆႉ တုၵ်ႉၶသဵင်ႈသဵင်ႈဢႃႈ။ ပေႃးၶုၼ်လူၵ်ႈၵမ်ႇၽႃႇၽိတ်းၼႆၵေႃႈ ၵူၼ်းၼႂ်းလူၵ်ႈၵမ်ႇၽႃႇၼႆႉ တုၵ်ႉၶသဵင်ႈသဵင်ႈဢႃႈ။ ၼႆႉၵေႃႈ ပိူဝ်ႈၼၼ်ၼႆႉ မၼ်းမီးတီႈၽူႈဢွၼ်ႁူဝ် မီးတီႈတၢင်းႁၼ်ၼႆႉ ပိူင်လဵဝ်။ ပေႃးမၼ်းႁၼ်မၢၼ်ႇမႅၼ်ႈၼႆတႄႉၵေႃႈ တင်းသဵင်ႈၼႆႉၵေႃႈ မၢၼ်ႇမႅၼ်ႈၵႂႃႇ၊ တင်းသဵင်ႈၼႆႉၵေႃႈ ၵတ်းယဵၼ်သိူဝ်းသႃႇၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ၽူႈဢွၼ်ႁူဝ်ထူဝ်းၼႃႈၼၼ်ႉ မၼ်းပဵၼ်ပိင်ႇၺႃႇ။ ပေႃးတၢင်းႁၼ်မၢၼ်ႇမႅၼ်ႈၼႆၵေႃႈ လွင်ႈတၢင်းပိင်ႇၺႃႇမၢၼ်ႇမႅၼ်ႈယဝ်ႉၼႆၸိုင် သီႇလသမႃႇထိၵေႃႈ မၢၼ်ႇမႅၼ်ႈၵႂႃႇ ၸွမ်းဢေႃႇတူဝ်ႇမႅတ်ႉတိၵ်ႉ ဢတ်ႉတၼူဝ်းမတ်ႉလႄႈသင် ဢေႃႇတူဝ်ႇမႅတ်ႉတိၵ်ႉလႄႈသင်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸင်ႇတေလႆႈမႃးၽိုၵ်းလွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ။ လီတႄႉၵေႃႈ တၢင်းႁၼ်မၢၼ်ႇမႅၼ်ႈၼႆႉၵေႃႈ မၼ်းဢမ်ႇၸႂ်ႈဝႃႈယၢပ်ႇသင်။ ၵူၺ်းၵႃႈ မၼ်းယၢပ်ႇဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင်။ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ တၢင်းႁၼ်ၽိတ်းၵေႃႈ မၼ်းမႃးၸွမ်းမၼ်းၼႃႇ။ ယူႇလႃႈလႄႈ ၽြႃးပဵၼ်ၸဝ်ႈဝႃႈ ပုထုၸၼႃႇ မၼ်းဝႃႈၼၼ်ႉ မၼ်းၼႃဝႃႈ ၽႅၼ်ႇလိၼ်မိူင်းဢၼ်ၼႃဝႃႈ 240,000 ယူႇၸၼႃႇၼႆႉ ၵွပ်ႈပိူဝ်ႈဢမ်ႇႁၼ်လႆႈဢၼတ်ႉတၼၼ်ႉ ၵွပ်ႈပိူဝ်ႈမၼ်းႁႄႉႁပ်ႉတပ်ႉဝႆႉဢၼတ်ႉတ။ ၽႅၼ်ႇလိၼ်မိူင်း ပုထုၸၼႃႇဝႃႈၼၼ်ႉ မၼ်းၼႃ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတ ဢသုရၵၢႆႇ ၼႃးရၢႆး ဢဝ်ထိုင်ပဵၼ်ၵူၼ်း ၵေႃႈပဵၼ်ပုထုၸၼႃႇ။ မႃႇၼဢတသုင်ၼၼ်ႉ ၶိုၼ်ႈၵႂႃႇႁွတ်ႈထိုင်မိူင်းၽီမိူင်းသၢင်ပုၼ်ႉ။ တၢင်းသုင်မၼ်းၼႃႇ ပေႃးသုင်ၵေႃႈ ပေႃးၶႂ်ႈၶိုၼ်ႈၵၢင်ႁၢဝ် မၼ်းဝႃႈၼၼ်ၼႃႇ။ ပေႃးၶႂ်ႈဝိၼ်ၼၼ်ႉၼႃႇ ပေႃးမၼ်းသုင်ၵေႃႈ ပေႃးၸႂ်တႅမ်ႇ ၸႂ်ယေႃႈမႃးၼႆႉ ပေႃးၶႂ်ႈတူၵ်းၵူၼ်ႈ ထိုင်ၵူၼ်ႈၼႃႈလၢႆး မၼ်းဝႃႈၼၼ်ၼႃႇ။ ပေႃးလႆႈမိူၵ်ႈမႃးၵေႃႈ ဢမ်ႇႁူႉသင်ယဝ်ႉၼႃႇ။ ဢမ်ႇႁူႉပီႈႁူႉၼွင်ႉ ဢမ်ႇႁူႉၸိူဝ်ႉႁူႉၶိူဝ်းသင်ယဝ်ႉဢႃႈ။ ပေႃးမၼ်းလႆႈမိူၵ်ႈမႃးၵေႃႈ ၸႂ်ၼႆႉမၼ်းလီၵူဝ်လူး။ ပေႃးမႃႇၼလႆႈၽႅၼ်သုင်မႃးၼႆၵေႃႈ ပေႃးတေၶိုၼ်ႈၵၢင်ႁၢဝ် ပိူၼ်ႈဝႃႈၼၼ်။ ဢၼ်ႁဵတ်းႁႂ်ႈႁဝ်းလႆႈၵိူတ်ႇၵိူတ်ႇ ထဝ်ႈထဝ်ႈ ပဵၼ်ပဵၼ် တၢႆတၢႆၼႆႉ ပိူၼ်ႈႁွင်ႉဝႃႈ ပေႃႈလဵင်ႉဢတ်ႉတမႃႇၼ မႄႈလဵင်ႉပႃႈလေႃးၽ။ ဢၼ်ဢွၼ်ႁဝ်းပၼ်ႇပၼ်ႇ ၶိုၼ်ႈၶိုၼ်ႈလူင်းလူင်းၼႆႉ ၶိုၼ်ႈၼႆႉ ၶႂ်ႈဝႃႈဝႃႈ မၼ်းမဵဝ်းဢၼ်ယၢပ်ႇ တႃႇတေၶိုၼ်ႈၼႆႉ။ မိူၼ်ႁဝ်းၶိုၼ်ႈလွႆဢႃႈ မိူၼ်ႁဝ်းဝႅၵ်ႇမၢၵ်ႇႁိၼ်ဝႆႉၼၼ်ႉၼႃႇ မဵဝ်းဢၼ်ၶိုၼ်ႈၼႆႉ မၼ်းယၢပ်ႇၼႃႇ။ ၵူၺ်းၵႃႈ မဵဝ်းဢၼ်လူင်းၼႆႉ မၼ်းဝႆးၼႃႇ။ ၵွပ်ႈပိူဝ်ႈၼၼ် တႃႇမၼ်းတေၶိုၼ်းၵိူတ်ႇပဵၼ်ၵူၼ်းလီၽီမႅတ်ႈ ဢၼ်ဝႃႈၼၼ်ႉ မၼ်းပဵၼ်မဵဝ်းဢၼ်ယၢပ်ႇဢႃႈ။ မဵဝ်းဢၼ်ငၢႆႈၼၼ်ႉ တႃႇတေလူင်းတၢင်းတႂ်ႈ တႃႇတေပွၵ်ႈၶိုၼ်းႁိူၼ်းၵဝ်ႇ ႁွင်ႉဝႃႈ ဢပႄႇသီႇပုင်ႇၼၼ်ႉ ပဵၼ်ငၢႆႈၼႃႇဝႃႈ။ ပေႃးပလၢတ်ႈၵမ်းၵေႃႈ ပၶိတ်းၵမ်းလဵဝ်ဢႃႈ။ ပေႃးမၼ်းလူင်းၼႆႉငၢႆႈ မၼ်းၶိုၼ်ႈသမ်ႉယၢပ်ႇၼၼ်ႉၼႃႇ။ ၶိုၼ်ႈၵေႃႈ ၶိုၼ်ႈသုင်ဢဝ်သုင်ထႅင်ႈ။ တူဝ်ၸဝ်ႈၵဝ်ႇၶိုၼ်ႈႁင်းၵူၺ်း ဢမ်ႇၸႂ်ႈၼႆ သမ်ႉဝႅၵ်ႇႁိၼ် ဝႅၵ်ႇသႃႉ ဝႅၵ်ႇသွင်း ထႅင်ႈၼေႃႈ ၶႅၼ်းယၢပ်ႇၵိုဝ်းၵမ်ႈၽွင်ႈ။ ၵွပ်ႈပိူဝ်ႈၼၼ် တႃႇမၼ်းတေလူင်းၼႆႉငၢႆႈ တႃႇတေၶိုၼ်ႈၼႆႉယၢပ်ႇ။ မိူၼ်ႁဝ်းၶိုၼ်ႈလွႆဢႃႈ ပေႃးလူင်းလွႆတႄႉဝႆး ပေႃးၶိုၼ်ႈလွႆသမ်ႉထိူင်းၼၼ်ႉၼႃႇ။ သင်ထုၵ်ႇမႃးၵေႃႈ ဢမ်ႇၶိုၼ်ႈထိုင်လႆႈ။ ၼႆႉ ပေႃးတႄႉ ဢတ်ႉတမႃႇၼၼႃႇ၊ ဢတ်ႉတဝႃႈပဵၼ်ၵဝ် မႃႇၼဝႃႈမီးၵဝ် ၼႆႉ ပေႃႈလဵင်ႉ တီႈသင်ႇႁဝ်းယူႇ။ မႄႈလဵင်ႉပႃႈလေႃးၽၼၼ်ႉၼႃႇ။ ၶႂ်ႈႁဝ်းလႆႈ ၶႂ်ႈႁဝ်းလႆႈမဵဝ်းၼၼ်ႉမဵဝ်းၼႆႉၼၼ်ႉၼႃႇ။ ဢတ်ႉတဝႃႈပဵၼ်ၵဝ် မႃႇၼၶႂ်ႈလႆႈၵဝ် လေႃးၽသမ်ႉၶိုင်ပွင်ၵၢၼ် တႃႇတေလႆႈၵဝ်မႃးၼႆႉ။ ပေႃးမႃးယေႃးတႄႉ မီးသၢမ်တူဝ်ၼႆႉ။ ၶႂ်ႈလႆႈႁူဝ် ၶႂ်ႈလႆႈမိုဝ်း ၶႂ်ႈလႆႈတူဝ် ၶႂ်ႈလႆႈၸႂ် ၶႂ်ႈလႆႈၸဵပ်း ၼၼ်ႉၼႃႇ ဢတ်ႉတၼႃႇ။ မႃႇၼသမ်ႉမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ လေႃးၽသမ်ႉၶိုင်ပွင်ၵၢၼ် ၶႂ်ႈလႆႈႁူဝ် ၶႂ်ႈလႆႈမိုဝ်း ၶႂ်ႈလႆႈတူဝ် ၶႂ်ႈလႆႈၸႂ် ၶႂ်ႈလႆႈၸဵပ်း။ ႁႃမိူဝ်ႈလႂ်ၵေႃႈ ဢမ်ႇဢိမ်ႇ ၶႂ်ႈလႆႈယူႇတိၵ်းတိၵ်း ၶႂ်ႈလႆႈယုၵ်ႉၼၢမ်ႇၶၼ်ႇထႃႇတိၵ်းတိၵ်းၼႆႉ ပွင်ႇဝႃႈၸိူင်ႉၼၼ်။ ရူႇပၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၶၼ်ႇထႃႇ ရူႇပၶၼ်ႇထႃႇၼႆႉမီးၵဝ် ၵဝ်ၼႆႉမီးရူႇပၶၼ်ႇထႃႇ။ တူဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်တူဝ် တူဝ်ၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းတူဝ် သမ်ႉၶႂ်ႈလႆႈဢၼ် မီးတူဝ် ၶႂ်ႈလႆႈဢၼ်တူဝ်ၼႆႉမီးၼၼ်ႉၼႃႇ ဢၼ်ၶႂ်ႈလႆႈၼႆႉ ပဵၼ်လေႃးၽ။ ဝိၺၢၼ်ႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝိၺၢၼ်ႇၼၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းဝိၺၢၼ်ႇၼၶၼ်ႇထႃႇ။ လေႃးၽသမ်ႉၶႂ်ႈလႆႈ ၸႂ်ၼႆႉမီးၵဝ် ၵဝ်ၼႆႉမီးၸႂ် ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸႂ်။ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇၼႆႉမီးၵဝ် ၵဝ်ၼႆႉမီးၼႂ်းဝေႇတၼႃႇၼၶၼ်ႇထႃႇ။ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၵဝ်ၼႆႉမီးၸဵပ်း ၸဵပ်းၼႆႉမီးၵဝ်။ သမ်ႉၶႂ်ႈလႆႈဢၼ်မီးၵဝ် ၸဵပ်းၵဝ် ဢၼ်ၶႂ်ႈလႆႈပဵၼ်လေႃးၽ။ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းသၺ်ႇၺႃႇၼၶၼ်ႇထႃႇ။ သၺ်ႇၺႃႇတီႈဢၼ်မၼ်းတွင်းဝႆႉၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇတီႈဢၼ်တွင်းဝႆႉ။ သၺ်ႇၺႃႇဢၼ်တီႈမၼ်းပဵၼ်ယူႇၼၼ်ႉ မၼ်းမီးၵဝ် ၵဝ်ၼႆႉမီးသၺ်ႇၺႃႇ။ သင်ႇၶႃႇရၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရၼၶၼ်ႇထႃႇ။ သင်ႇၶႃႇရၼႆႉမီးၵဝ် ၵဝ်ၼႆႉမီးၼႂ်းသင်ႇၶႃႇရ။ မၼ်းမီးသွင်ပိူင်ဢႃႉ သင်ႇၶႃႇရၼႃႇ။ သင်ႇၶႃႇရ ပႆဝူၼ်ႉယဝ်ႉဝူၼ်ႉထႅင်ႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ပိူင်ၼိုင်ႈ။ သင်ႇၶႃႇရ တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၼႂ်းယုၵ်ႉထၢတ်ႈ ၼၢမ်ႇထၢတ်ႈၼႆႉ ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ ၸိူင်ႉၼၼ်။ ၼၼ်ႉပဵၼ်သင်ႇၶႃႇရ ၼႂ်းယုၵ်ႉထၢတ်ႈ။ ၵဝ်ၼႆႉပဵၼ်သင်ႇၶႃႇရ၊ သင်ႇၶႃႇရၼႆႉပဵၼ်ၵဝ်၊ သင်ႇၶႃႇရၼႆႉမီးၵဝ်၊ ၵဝ်ၼႆႉမီးၼႂ်းသင်ႇၶႃႇရ။ လေႃးၽသမ်ႉ ၶႂ်ႈလႆႈဢၼ်သင်ႇၶႃႇရ။ တႄႇဝႃႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁဝ်းယုမ်ႇဝႃႈ မၼ်းပဵၼ်ၶွင်ႁဝ်း၊ ယုမ်ႇဝႃႈပဵၼ်ႁဝ်း၊ ယုမ်ႇဝႃႈႁဝ်းပဵၼ်၊ ယုမ်ႇဝႃႈမီးႁဝ်း၊ ယုမ်ႇဝႃႈႁဝ်းမီးၼၼ်ႉၼႃႇ။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ႁဝ်း၊ ႁဝ်းပဵၼ်၊ ၶႂ်ႈလႆႈဢၼ်မီးႁဝ်း၊ ၶႂ်ႈလႆႈဢၼ်ႁဝ်းမီးၼႆႉ၊ ၶႂ်ႈလႆႈဢၼ်မီးတူဝ်၊ တူဝ်ၼႆႉမီးၵဝ်၊ ၵဝ်ၼႆႉမီးတူဝ်၊ သမ်ႉၶႂ်ႈလႆႈဢၼ်မီးတူဝ်၊ ၶႂ်ႈလႆႈဢၼ်တူဝ်ၼႆႉမီး၊ ၶႂ်ႈလႆႈဢၼ်မီးၼႂ်းတူဝ်၊ ၸိူဝ်းၼႆႉပဵၼ်လေႃးၽ။ ဢၼ်ၼႆႉပဵၼ်ငဝ်ႈ ဢတ်ႉတ လေႃးၽ မႃႇၼ တိတ်ႉထိၼႃႇ။ ပေႃးဢဝ်ၵၢၼ်မၼ်းႁဵတ်းတႄႉတႄႉၵေႃႈ ဢတ်ႉတလႄႈ မႃႇၼလႄႈ လေႃးၽ ႁဵတ်းၵၢၼ်။ ၼႂ်းတူဝ်ၵိလေႇသႃႇတႄႉတႄႉ မၼ်းပဵၼ်ဢတ်ႉတ လေႃးၽ မႃႇၼ ႁဵတ်းႁၢင်ႈသၢင်ႈပွင်ယူႇ။ သမ်ႉၶႂ်ႈလႆႈ ဢၼ်တီႈမၼ်းပဵၼ်ယူႇ။ တႄႉၵေႃႈ ပိူၼ်ႈၼင်ႇႁိုဝ်လႄႈ ႁဝ်းပေႃးတေပွႆႇၽႃႈဝၢင်းလႆႈၼၼ်ႉၼႆၵေႃႈ ၸင်ႇဝႃႈ ႁဝ်းမႃးၼင်ႈယၵ်ႉတူၺ်းလီလီ ဝူၼ်ႉတူၺ်းလီလီ မၼ်းမႃးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ပေႃႇၸိူင်ႉႁိုဝ် ၸင်ႇဝႃႈ ယႃႇပေၶၢၼ်ႉဝူၼ်ႉ။ တူၺ်းယဝ်ႉၵေႃႈ လူဝ်ႇဝူၼ်ႉၸွမ်း၊ ဢမ်ႇၸႂ်ႈပွႆႇႁႂ်ႈမၼ်းၽၢၼ်ႇၵႂႃႇ ပူၼ်ႉၵႂႃႇ ၸိူင်ႉၼၼ် လွၵ်းလွၵ်းလၢႆလၢႆ။ ၵေႃႈလႆႈဝႃႈ မၼ်းမီး ပႁုသုတ မီးတၢင်းႁူႉတၢင်းပွင်ႇသင်ၼၼ်ႉၼႃႇ၊ ပေႃးပွႆႇႁႂ်ႈမၼ်းၵႂႃႇ လွၵ်းလွၵ်းလၢႆလၢႆၵေႃႈ ပေႃးႁဝ်းဝူၼ်ႉထတ်းသၢင်ၸွမ်းၼႆ ၸင်ႇတေပဵၼ်ပိၺ်ႇၺႃႇလူး။ လွင်ႈတီႈဢၼ်ႁဝ်းႁၼ်လႄႈ ဢေႇႁိပတ်ႉသီႇၵေႃႈ ၼၼ်ႉၼႃႇ၊ တီႈဢၼ်မိူဝ်းႁႃၵဝ်ၼႆႉ ၵဝ်မႃးၸူးမိူဝ်းယဝ်ႉ တူၺ်းလီလီလႄႈ မိူၼ်ႁဝ်းၼင်ႈလပ်းတႃႁႃၼႆႉ မၼ်းမႃး ပေႃးၸဵပ်းမႃးၵေႃႈ ၸႂ်ဢၼ်ပိဝ်ၼႆႉမႃး၊ ၵဝ်ၼႆႉမႃး။ ၸင်ႇဝႃႈ မၼ်းပဵၼ်လၢႆးတီႈဢၼ်တႃႇတေယွၵ်ႇဢဝ်ႁူဝ်သိုၵ်းလူင်မၼ်းၼႃႇ မႃးၸူးႁဝ်းၼႃႇ။ လၢႆးဢၼ်ႁဝ်းႁဵတ်းၼႃႇ ႁဝ်းဢမ်ႇလူဝ်ႇၵႂႃႇယၢပ်ႇလႄႈ ၵႂႃႇႁႃၸူးမၼ်း။ ပေႃးႁဝ်းၵႂႃႇၸူးမၼ်းၼႆႉ မၼ်းတေႁၢင်ႈႁႅၼ်းတပ်ႉမၼ်းၼႆႉ လၢႆမိုၼ်ႇလၢႆသႅၼ် ႁဝ်းဢမ်ႇႁူႉ။ မၼ်းၸႂ်ႈပဵၼ်ဢွင်ႈတီႈဢၼ်ႁဝ်းမိုတ်ႈၵူၺ်း။ ပေႃးတေႁႃသွၵ်ႈတူၺ်းမၼ်းယူႇ ၼႂ်းထိူၼ်ႇၼႂ်းပႃႇ ၼႂ်းၸွၵ်ႉၼႂ်းၸႄႈ ဝၢၼ်ႈၼႆႉမိူင်းၼႆႉလႄႈ ၵွပ်ႈပိူဝ်ႈမၼ်း ၼမ်ပူၼ်ႉၼႃႇလႄႈ ႁဝ်းတေၵႂႃႇသွၵ်ႈႁႃမၼ်းၼႆႉ တႃႇတေႁၼ်မၼ်းငၢႆႈငၢႆႈ ပဵၼ်မဵဝ်းဢၼ်ႁၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ် လွၵ်းလၢႆးတႃႇတေႁၼ်ငၢႆႈၼၼ်ႉၼႆႉ ႁဝ်းလူဝ်ႇႁၢင်ႈႁႅၼ်းတီႈယူႇတၼ်းသဝ်းႁဝ်းဝႆႉၶႅမ်ႉၶႅမ်ႉ၊ ႁၢင်ႈႁႅၼ်းလင်ၼႃႈႁဝ်းဝႆႉလီလီ၊ ႁၢင်ႈႁႅၼ်းၶိူင်ႈႁဝ်းဝႆႉလီလီ။ ပေႃးမၼ်းမႃးၼႆၵေႃႈ ပေႃးႁဝ်းယူႇၵတ်းၵတ်းယဵၼ်ယဵၼ် မိူၼ်ၼင်ႇ မီးႁွၼ်ႉမီးမႆႈသင် မီးၵူဝ်မီးႁႄသင်ၼႆၸိုင် မၼ်းၼႆႉမႃးၸူးႁဝ်းဢႃႈ။ ၵဝ်ပႂ်ႉမႃး ဢႃႈ ၵဝ်ပႂ်ႉမၼ်းမႃးၸူး ၵဝ်ၵေႃႈဢမ်ႇမႃး ၵဝ်တေမႃးၸူးမၼ်းၼၼ်ႉၼႆႉ။ မဵဝ်းၵဝ်ၼႆႉ မၼ်းပဵၼ်မဵဝ်းႁူဝ်သိုၵ်းလူင်လူး။ မၼ်းလႆႈ တေလႆႈတိုၵ်းသိုၵ်းၵူႈဝၼ်းဢႃႈ။ ၵိလေႇသႃႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းတိုၵ်းဢမ်ႇလႆႈဝႃႈ။ မၼ်းတိုၵ်းႁဝ်းတင်းပီတင်းလိူၼ် တိုၵ်းၽဝၸၢတ်ႈၼႃႇ။ ႁဝ်းၵေႃႈၵၢၼ်ႉမၼ်း သုမ်းမၼ်း ၵွႆမၼ်းတိၵ်းတိၵ်းၼႃႇ။ ႁဝ်းသမ်ႉပဵၼ်ၶႃႈမၼ်းယူႇတိၵ်းတိၵ်း ႁဝ်းဢမ်ႇပဵၼ်ၸဝ်ႈမၼ်းလႆႈပွၵ်ႈဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းၵႂႃႇႁႃၸူးမၼ်း မၼ်းၵေႃႈထုၵ်ႇၸႂ်ဢႃႈ။ ၵွပ်ႈပိူဝ်ႈမၼ်းႁၢင်ႈႁႅၼ်း ႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈၼႆႉ ၶႅမ်ႉၼႃႇလူး။ ႁဝ်းၵႂႃႇၵမ်းလႂ် ဢဝ်သိုၵ်းႁဝ်းၼမ်ၵႂႃႇၵႃႈႁိုဝ်ၵေႃႈ ၵွႆပၵ်းၶိတ်ႉ ပၵ်းၶိတ်ႉပွၵ်ႈမႃး တူဝ်ႁဝ်းၵေႃႈ ပေႃးဢမ်ႇလွတ်ႈၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ ၵွႆမၼ်းတိၵ်းတိၵ်းၼၼ်ႉၼႃႇ။ ၵေႃႈလႆႈသမ်ႉၶိုၼ်းလူဝ်ႇပိၼ်ႇလၢႆးမႂ်ႇ ၼင်ႇႁိုဝ်လႄႈ ပေႃးတေဢွင်ႇပေႉမၼ်းလႆႈၼၼ်ႉၼႆၵေႃႈ ႁဝ်းလူဝ်ႇႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈႁဝ်းဝႆႉလီလီ တႃႇတေတေႃႇတိုၵ်း သူႈတေႃႇမၼ်းၼႃႇ။ ပေႃးႁၢင်ႈႁႅၼ်းဝႆႉလီလီယဝ်ႉၼႆၸိုင် မၼ်းတေမႃး။ ပေႃးမၼ်းမႃးၵေႃႈ လူဝ်ႇဝၢင်းၵၼ်ၼႃႇ ၵမ်းၼႆႉ။ ပေႃးဢတ်ႉတမႃးၼႆၵေႃႈ ဢၼတ်ႉတလူဝ်ႇဢွၵ်ႇၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ဢတ်ႉတဢၼ်ဝႃႈၼၼ်ႉ မၼ်းၵေႃႈၵႃႈလႆႈတူၵ်းပႅတ်ႈ။ ႁူဝ်သိုၵ်းလူင် ၵိလေႇသႃႇ 10 တူဝ်ၼႆႉ ဢတ်ႉတဢွၼ်ႁူဝ်လူး။ ဢတ်ႉတလႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ဢွၼ်ႁူဝ်။ ႁူဝ်သိုၵ်းလူင် လွင်ႈႁူဝ်သိုၵ်းလူင်ၼၼ်ႉၼႃႇ ႁူဝ်သိုၵ်းလူင် ၵိလေႇသႃႇၼႆႉ တင်းသဵင်ႈၼႆႉ မၼ်းမီး 10 ၵေႃႉၼႃႇ။ ၵူၺ်းၵႃႈ ဢၼ်ႁၢဝ်ႈႁႅင်းလိူဝ်ပိူၼ်ႈၼႆႉ ဢၼ်ဢွၼ်ႁူဝ်ထူဝ်းၼႃႈပိူၼ်ႈၼႆႉ ပဵၼ်ႁူဝ်သိုၵ်းဢတ်ႉတ လႄႈ ႁူဝ်သိုၵ်းဝိၸိၵိတ်ႉသႃႇ သွင်တူဝ်ၼႆႉ ဢၼ်ၼႆႉ ႁၢဝ်ႈႁႅင်းလိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈမၼ်းတိတ်းၸပ်းၵပ်းႁဝ်းမႃးႁိုင် မၼ်းသွၼ်ႁဝ်းမႃး တင်ႈတႄႇႁဝ်းႁူႉၵႂၢမ်းမၼ်းၼႃႇ။ သွၼ်ၽိတ်း သွၼ်ပိူင်ႈႁဝ်းမႃးၼၼ်ႉ ႁဝ်းၵေႃႈထၢင်ႇဝႃႈပဵၼ်ၶွင်ႁဝ်းတိၵ်းတိၵ်း။ မၼ်းၵေႃႈၸူမ်းယူႇဢဝ် ၵွပ်ႈပိူဝ်ႈမၼ်းလူဝ်ႇလႆႈႁိူဝ်ႉလႆႈမွႆႈႁဝ်းၼႃႇ။ ပေႃးယုမ်ႇဝႃႈပဵၼ်ၶွင်ႁဝ်းၼႆ ၵမ်းလိုၼ်းသုတ်းမႃး ႁူႉတူဝ်မႃးၼႆၵေႃႈ ပေႃးတူၵ်းလိုၼ်းၼၼ်ႉၼႃႇ ဢမ်ႇၸၢင်ႈႁဵတ်းႁိုဝ်ဢေႃႈ ၵႃႈၵႃႈလႆႈယွမ်းၵၢၼ်ႉ ၵႃႈၵႃႈလႆႈဢဝ်မၼ်း ၵွႆႁဝ်းပႅတ်ႈယူႇတိၵ်းတိၵ်း ႁဝ်းၵေႃႈၵၢၼ်ႉမၼ်းယူႇတိၵ်းတိၵ်း တၼ်းမၼ်းႁိုဝ်ပွၵ်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈပိၼ်ႇသဵၼ်ႈတၢင်းမႂ်ႇ ၶႂ်ႈလိူၵ်ႈသဵၼ်ႈတၢင်းမႂ်ႇ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉၼႆၵေႃႈ ႁဝ်းတေလႆႈမႃးႁဵၼ်း ၶိူင်ႈလၢၵ်ႈၼၢၵ်ႈ တႃႇတေတေႃႇသူႈၵပ်းမၼ်း တေလႆႈပိၼ်ႇလွင်ႈတၢင်းႁၼ်မႂ်ႇ တၢင်းဝူၼ်ႉမႂ်ႇ။ တီႈဢၼ်ႁဝ်းႁၼ်ၽိတ်းဝူၼ်ႉၽိတ်းၼၼ်ႉၼႆၵေႃႈ သမ်ႉၶိုၼ်းလူဝ်ႇပိၼ်ႇ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ။ တီႈတႄႉ ဢၼ်ႁဝ်းဝႃႈမႃးတင်းသဵင်ႈၼႆႉ မၼ်းၵေႃႈဢမ်ႇမီးသင်ၼၼ်ႉၵေႃႈ ႁၼ်မၢၼ်ႇမႅၼ်ႈၼၼ်ႉဝႃႈၼၼ်ႉ ႁၼ်ဝႃႈ ပေႃးမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢၼ်မၼ်းႁၼ်ငၢႆႈငၢႆႈၼႃႇလိူဝ်ပိူၼ်ႈၼၼ်ႉ ပေႃးမၼ်းၸဵပ်းမႃး မၼ်းႁၼ်ၵမ်းလဵဝ်ဢႃႈ။ ပေႃးမၼ်းၸဵပ်းမႃးၼႆႉ ႁဝ်းတေၵၢၼ်ႉမၼ်းႁႃႉ တေႁဵတ်းႁိုဝ် တေၵၢၼ်ႉမၼ်းတိၵ်းတိၵ်းႁႃႉၼႆႉ တေဢမ်ႇမေႃပွႆႇၽႃႈဝၢင်း တေဢမ်ႇမေႃႁပ်ႉမၼ်းလႆႈႁႃႉၼႆႉ တေဢမ်ႇမေႃႁဵၼ်းႁူႉလႄႈ တေႃႇသူႈၵပ်းမၼ်းလႆႈႁႃႉၼႆႉ မၼ်းမႃးမိူဝ်ႈလႂ်ၼႆၵေႃႈ တေလႅၼ်ႈပၢႆႈမိူဝ်ႈၼၼ်ႉၼႆႁႃႉ တေၵၢၼ်ႉမိူဝ်ႈၼၼ်ႉ တေယွမ်းမၼ်းယူႇတိၵ်းတိၵ်းႁႃႉၼႆႉ ၵေႃႈသမ်ႉလီပဵၼ်ဢၼ် တေဝူၼ်ႉယူႇတႄႉတႄႉၼင်ႇၵဝ်ႇ။ မၼ်းပဵၼ်လွင်ႈသၽႃႇဝ ပဵၼ်လွင်ႈတီႈဢၼ်ငၢႆႈငၢႆႈ ၵူၺ်းၵႃႈမၼ်းႁဵတ်းယၢပ်ႇၸိူင်ႉႁိုဝ်ၼႆ မၼ်းဢမ်ႇၶႂ်ႈယွမ်းႁပ်ႉလႆႈၼႆ မၼ်းႁဵတ်းယၢပ်ႇ။ တႃႇတေဢၼ်ႁဝ်းၽိုၵ်း တႃႇတေမႃးႁၼ်ဢၼ်တႄႉဢၼ်ဝႃႈၼၼ်ႉ မၼ်းၵုမ်ႇၵႃႈၸဵပ်းၸဵပ်းသႅပ်ႇသႅပ်ႇ မႆႈမႆႈၵႅၼ်ႇၵႅၼ်ႇယူႇတိၵ်းတိၵ်းၼၼ်ႉၼႃႇ။ မၼ်းဢမ်ႇၶႂ်ႈၶၢမ်ႇၸဵပ်း ၶၢမ်ႇသႅပ်ႇ ၶၢမ်ႇမႆႈ။ ၵၢၼ်ႁဝ်းတေမႃးဝူၼ်ႉထတ်းသၢင်တူၺ်းဝႃႈ ၸဵပ်းၼႆႉၵေႃႈ ပိူဝ်ႈသင်လႄႈၸဵပ်း၊ ၶိုၼ်ႈၼႆႉၵေႃႈ ပိူဝ်ႈသင်လႄႈၶိုၼ်ႈ၊ မႆႈၼႆႉၵေႃႈ ပိူဝ်ႈသင်လႄႈမႆႈ၊ ယွၼ်ႉပိူဝ်ႈမီးသင်လႄႈ မၼ်းၸင်ႇတေမီးဢၼ်ႁပ်ႉႁူႉမၼ်းလႆႈ။ ၸင်ႇဝႃႈမၼ်းၸႅတ်ႈၸၢင်ႇလိူဝ်ပိူၼ်ႈၼၼ်ႉ ပေႃးမၼ်းႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈၼၼ်ႉ ပေႃးမၼ်းၸဵပ်းႁႅင်းၶိုၼ်ႈ ႁႅင်းၶိုၼ်ႈၼၼ်ႉ မၼ်းပဵၼ်သင်ၸဵပ်း။ ဢၼ်ၵဝ်ႇၵဝ်ႇ ဢၼ်ႁဝ်းဢမ်ႇပႆႇႁူႉ မိူဝ်ႈႁဝ်းဢမ်ႇပႆႇႁူႉ မိူဝ်ႈတိုၵ်ႉႁၼ်ၽိတ်းယူႇၵေႃႈ ဝႃႈပဵၼ်ၵဝ်ၸဵပ်းၼၼ်ႉၼႃႇ။ ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ပဵၼ်ႁူဝ်ၵဝ်ၶႆႈ ၵဝ်ၼႆႉၸဵပ်းၼႃႇ ၸႂ်ၵဝ်ပေႃးတေၶႂ်ႈၶၢတ်ႇဢႃႈ။ ထိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ ထုၵ်ႇတီႈၼူတ်ႈၵေႃႈၼူတ်ႈ ထုၵ်ႇတီႈလုၵ်ႉၵေႃႈလုၵ်ႉ ထုၵ်ႇတီႈၵိၼ်ၵေႃႈၵိၼ်။ ၵူၺ်းၵႃႈ ပဵၼ်ႁိုဝ်ၵေႃႈလၢႆးၼႆႉၼႃႇ လုၵ်ႉၵေႃႈလၢႆး ၼိုင်ၵေႃႈလၢႆး ၶၢႆႉၵေႃႈလၢႆး ၵေႃႈယင်းတိုၵ်ႉမႃးယူႇ ဢမ်ႇႁၢႆပွၵ်ႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼၼ်ႉ။ သင်ဝႃႈမၼ်းလုၵ်ႉလႄႈ မၼ်းႁၢႆၵမ်းလဵဝ်တႄႉၵေႃႈ သမ်ႉပဵၼ်မဵဝ်းၼိုင်ႈ။ ဢၼ်ၼႆႉသမ်ႉဢမ်ႇၸႂ်ႈၼင်ႇၵဝ်ႇ။ ႁဝ်းၼိုင် ႁဝ်းပိုၼ်ႉ ႁဝ်းတူင်ႉ ႁဝ်းၶၢႆႉၵေႃႈ ထၢင်ႇဝႃႈမၼ်းတေႁၢႆ ဢမ်ႇႁၢႆ။ ၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႆႉလႄႈ ၵေႃႈၼႆ သမ်ႉၶိုၼ်းမႃးပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ။ ဢေႃႈ ပေႃးမၼ်းပဵၼ်ၵဝ်တႄႉၼႆ မၼ်းလူဝ်ႇၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇၼေႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ပဵၼ်သင် ပဵၼ်တုၵ်ႉၶသၸ်ႉၸႃႇ။ တုၵ်ႉၶတႄႉ မၼ်းမီးတႄႉ။ ၵွပ်ႈပိူဝ်ႈသင်လႄႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ် ၶၢမ်ႇလႆႈ ယိူၼ်ႉလႆႈ။ ၵွပ်ႈပိူဝ်ႈတူဝ်သမုတယသၸ်ႉၸႃႇၼၼ်ႉ ယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ဢၼ်ၼႆႉပဵၼ်ႁဵတ်ႇမၼ်း ပဵၼ်ဢၵျွင်းမၼ်း။ ႁဝ်းပေႃးဝႃႈမိူၼ်ၼွင်ၼၼ်ႉၼႃႇ ပေႃးႁဝ်းဢဝ်သိၼ်သီႇလၼမ်းၼႃႈ ဢဝ်သမႃႇထိၼမ်းၼႃႈ ဢဝ်သတိၼမ်းၼႃႈ ပေႃးဢဝ်သိၼ်ၼမ်းၼႃႈၵေႃႈ ၼွင်ၼႆႉ မၼ်းမီးယႂ်ႇယႂ်ႇယၵ်ႉယၵ်ႉၼႆၵေႃႈ ႁဝ်းၵေႃႈၽဵဝ်ႈပႅတ်ႈလႄႈ။ ၵူၺ်းၵႃႈ ၼမ်ႉၼႆႉ မၼ်းဢမ်ႇႁႃမီးပွၵ်ႈ။ ပေႃးဢဝ်သမႃႇထိ သီႇလ သမႃႇထိ သတိၼမ်းၼႃႈၼႆၵေႃႈ မၼ်းမိူၼ်ၼင်ႇႁဝ်းၶၢင်ႇၼွင်ႁႅင်ႈ။ ၼွင်ၼႆႉ မၼ်းတေႁၢမ်းဝႃႈ မၼ်းဢမ်ႇႁၢမ်းဢႃႈ၊ ပေႃးၽူၼ်မႃး သမ်ႉတဵမ်လိူဝ်ၵဝ်ႇ။ လၢႆးတေႁဵတ်းႁႂ်ႈၼွင်ႁႅင်ႈ ၼွင်ႁၢမ်းၼၼ်ႉၼႆႉ တေလႆႈဢဝ်တီႈငဝ်ႈမၼ်းၼၼ်ႉ၊ တေလႆႈတိုတ်းႁူးမၼ်းၼၼ်ႉၼႃႇ၊ ႁူးၼမ်ႉမၼ်းမႃးတၢင်းလႂ်ၵေႃႈ တိုတ်းပႅတ်ႈလႄႈၵေႃႈ ၼွင်ၼၼ်ႉၵေႃႈ ပဵၼ်ၼွင်ႁၢမ်းပႅတ်ႈဢႃႈ။ ၼမ်ႉမၼ်းမီးဢဝ်လူး ႁူဝ်မႃးႁၢင်ႈႁႅင်ႈၼၼ်ႉၼႃႇ၊ သႂ်ႇထႅင်ႈၵေႃႈ ႁႅင်ႈဢဝ်။ လၢႆးတိုၵ်း သၢဝ်ႁႃႁဵတ်ႇႁႃငဝ်ႈမၼ်းၼၼ်ႉ ၼႆႉ တူဝ်သမုတယသၸ်ႉၸႃႇၼႆႉၵေႃႈ ပိူဝ်ႈတၢင်းႁၼ်ၽိတ်းဝႃႈ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးဝႃႈ မီးႁူဝ် မီးၶႃ မီးမိုဝ်းၵေႃႈ မီးၸဵပ်း မီးၵႅၼ်ႇ တူင်ႉတွတ်ႇၼႄးသၢၼ် ပဵၼ်ၵဝ်ၸဵပ်းၵဝ်သႅပ်ႇ၊ ၵဝ်ၼႆႉမီးၼႂ်းၸဵပ်း ၸဵပ်းၼႆႉမီးၼႂ်းၵဝ်၊ ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ်၊ ၵွပ်ႈပိူဝ်ႈၵဝ်ၼၼ်ႉၼႃႇ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်၊ ပေႃးၵူဝ်ၸဵပ်းၵေႃႈ ၵူဝ်ၵဝ်၊ ပေႃးၵူဝ်ၵဝ်ၵေႃႈ ၵူဝ်ၸဵပ်း၊ ပေႃးၵူဝ်တၢႆၵေႃႈ ၵူဝ်ၵဝ်၊ ပေႃးၵူဝ်ၸဵပ်းၵေႃႈ ၵူဝ်တၢႆၼၼ်ႉၼႃႇ၊ ပေႃးဢမ်ႇၵူဝ်ၸဵပ်းၵေႃႈ ဢမ်ႇၵူဝ်တၢႆၼၼ်ႉၼႃႇ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၸဵပ်းၵေႃႈဢမ်ႇမီး၊ ပေႃးဢဝ်ၸဵပ်းဢွၵ်ႇလႆႈၵေႃႈ ၵဝ်ၼၼ်ႉၵေႃႈဢမ်ႇမီးဢႃႈ။ ဢၼ်ၼၼ်ႉမၼ်းပဵၼ်ႁဵတ်ႇၶွင်တုၵ်ႉၶတင်းသဵင်ႈ။ ၵေႃႈၼႆ ပေႃးဝႃႈမၼ်းဢမ်ႇၸႂ်ႈႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း၊ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဢတ်ႉတၼၼ်ႉ ပွင်ႇဝႃႈပဵၼ်ႁိုဝ်လႃႇ၊ သမုတယသၸ်ႉၸႃႇ။ ၼႂ်းဢရိယသၸ်ႉၸႃႇသီႇပိူင်ၼႆႉ ပဵၼ်ႁဵတ်ႇၶွင်တုၵ်ႉၶတင်းသဵင်ႈ။ ဢၼတ်ႉတ ဢၼတ်ႉတ ဢၼ်ဝႃႈၼၼ်ႉပဵၼ်သင်၊ ပဵၼ်မၵ်ႉၵသၸ်ႉၸႃႇ။ ဢၼ်ပဵၼ်ပိၺ်ႇၺႃႇ သီႇလ သမႃႇထိၼႆႉ ၽူႈဢွၼ်ႁူဝ်ၼႆႉ ပဵၼ်ဢၼတ်ႉတ။ ႁူဝ်ၵဝ်ဢမ်ႇမီးႁူဝ်၊ ၶႃၵဝ်ဢမ်ႇမီးၶႃ၊ တွင်ႉၵဝ်ဢမ်ႇမီးတွင်ႉ၊ ဢႅဝ်ၵဝ်ဢမ်ႇမီးဢႅဝ်၊ ၸႂ်ၵဝ်တီႈၶႃႈ ၸႂ်ဢမ်ႇမီး၊ ၵဝ်ၼႆႉၸဵပ်း ၵဝ်ဢမ်ႇမီး၊ ၸဵပ်းၼႆႉပဵၼ်ၵဝ်၊ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ်၊ ဢၼတ်ႉတ။ ဢၼ်ၼႆႉမၼ်းပဵၼ်တူဝ်မၵ်ႉၵသၸ်ႉၸႃႇ။ မၵ်ႉၵဢၼ်ဝႃႈၼႆႉ မၼ်းမိူၼ်ၼင်ႇပဵၼ်ၶိူင်ႈတတ်း ၶိူင်ႈၽႃႇ ၶိူင်ႈသပ်း ၶိူင်ႈတတ်းဢႃႈ။ သမ်ႇမႃႇတိတ်ႉထိၼႆႉ ပဵၼ်ၶိူင်ႈဢၼ်တီႈမၼ်းဢဝ်မႃးဝၢင်းဝႆႉတၢင်းသိုဝ်ႈၼႃႈလႄႈ တီႈမၼ်းပေႃႇၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်၊ ယႃႇပေသေလၢႆမၼ်းၼႃႈ။ ၼႆႉ ၼႂ်းမၵ်ႉၵၼႆႉ ၼႂ်းသမ်ႇမႃႇဢၼ်ဝႃႈၼၼ်ႉ ပိၺ်ႇၺႃႇၼႆႉ မၼ်းသမ်ႉမီးႁဵတ်းၵၢၼ်ယူႇသွင်ပိူင်။ ၵေႃႈၼႂ်းသမ်ႇမႃႇသင်ႇၵပ်ႉပ ႁႂ်ႈတတ်းလႄႈ တတ်းလႄႈ ပွႆႇလႄႈ ပွႆႇလႄႈ ၽႃႈလႄႈ ၽႃႈလႄႈ မၼ်းဢမ်ႇၸႂ်ႈၶွင်ႁဝ်းဢၼ်ၼၼ်ႉ။ မၼ်းႁဵတ်းၵၢၼ်ၸွမ်းၵၼ်ၸိူင်ႉၼၼ်။ ၵူၺ်းၵႃႈ ၵိလေႇသႃႇၼၼ်ႉၵေႃႈ သမ်ႉႁဵတ်းၵၢၼ်ပဵၼ်ၵူႈၼင်ႇၵဝ်ႇ။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉၵေႃႈ မၼ်းၵေႃႈ သေႃႇသူၼ်းၵူႈသၢမ်သႅၼ်းပိူင်။ ၵွပ်ႈပိူဝ်ႈမၼ်းပဵၼ်ၶိူင်ႈႁႄႉႁပ်ႉတပ်ႉဢႃႈ။ ႁႄႉႁပ်ႉတၢပ်ႈတၢင်းလီဝႃႈ။ ၵိုတ်း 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 ယႃႇပေမိူဝ်းယဝ်ႉ ပေႃးၵႃႈၼႆႉၵွၼ်ႇ ၵမ်းတၢႆတႄႉ ၵမ်းၸဵပ်းတႄႉ ဢၼ်ၼၼ်ႉမၼ်းပဵၼ်ၵိလေႇသႃႇ ဢၼ်လိုၵ်ႉလိုၵ်ႉၵႂႃႇၼၼ်ႉ မၼ်းႁၢမ်ႈႁဝ်းဝႆႉဝႃႈ ပေႃးႁဝ်းတေႁဵတ်းတၢင်းလီ ပေႃးႁဝ်းတေႁဵတ်းတႄႉတႄႉ ႁဝ်းတေဢူတ်းၵႂႃႇတႄႉတႄႉၼႆႉ မၼ်းၵႆႉၶိုၼ်ႈမႃးႁၢမ်ႈႁဝ်းတႄႉတႄႉ။ မၼ်းႁၢမ်ႈ မၼ်းႁႄႉႁဝ်းဝႆႉတႄႉတႄႉ။ ဢၼ်ႁၢမ်ႈႁႄႉၼၼ်ႉ မၼ်းပဵၼ်တူဝ်ၵိလေႇသႃႇ။ ပရိဝၢၼ်းမၼ်း လုၵ်ႈၼွင်ႉမၼ်းၼႆႉ ၼမ်ၼႃႇ၊ မၼ်းမႃးၵူႈၽၢႆႇၵူႈပၢႆး၊ မၼ်းယွၵ်ႇၵူႈၸိူဝ်ႉၵူႈလွင်ႈဢႃႈ။ ယွၵ်ႇတူဝ်ဢမ်ႇလႆႈ ယွၵ်ႇႁူၵေႃႈဢမ်ႇလႆႈ၊ ယွၵ်ႇႁူဢမ်ႇလႆႈ ယွၵ်ႇတႃ၊ ယွၵ်ႇတႃဢမ်ႇလႆႈ ယွၵ်ႇႁူးလင်၊ ယွၵ်ႇသူပ်း ယွၵ်ႇတူဝ် ယွၵ်ႇၸႂ်။ ၶိူင်ႈပရိဝၢၼ်းမၼ်း လုၵ်ႈၼွင်ႉမၼ်းၼႆႉ ၼမ်ၼႃႇ။ ပေႃးႁဝ်းဢမ်ႇတၼ်းမၼ်းၼႆႉ မႃႇယႃႇမၼ်းၼမ်။ ပေႃးႁဝ်းဢမ်ႇသူၼ်ၸႂ်မၼ်းၼႆၵေႃႈ ယုမ်ႇယုမ်ႇယမ်ယမ် ဢၼတ်ႉတလီလီယဝ်ႉၼႆၵေႃႈ မၼ်းၵေႃႈၵႃႈလႆႈၵႃႈၼင်ႇၵဝ်ႇ။ မႃႇယႃႇမၼ်းၵေႃႈ ၵႃႈလႆႈ မၼ်းပျႃးဢွၵ်ႇလႆႈထႅင်ႈယဝ်ႉဢႃႈ။ ပေႃးႁူႉႁၼ်တၼ်းၸွမ်းမၼ်းၼႆ ပဵၼ်ၸိူင်ႉၼၼ်ၵႃႈ။ ၸင်ႇဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပဵၼ်သမုတယသဵတ်ႈၸႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ မၼ်းပဵၼ်ၵူႈၵၼ် ဢၵျွင်းတုၵ်ႉၶ လႄႈ ဢၵျူဝ်းတုၵ်ႉၶ။ မၵ်ႉၵသဵတ်ႈၸႃႇ ဢၼတ်ႉတၼႆႉ သမ်ႉပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ။ မၼ်းမႃးတီႈတူဝ် ၼႆၵေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢၼ်ၼႆႉ တၢင်းႁၼ်မၢၼ်ႇမႅၼ်ႈ။ တၢင်းႁၼ်ၽိတ်း သမ်ႉႁၼ်ဝႃႈ ၸႂ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ တၢင်းဝူၼ်ႉၽိတ်း သမ်ႉပေႃးၼၼ်ၵေႃႈ ၼိုင်ပၼ်ၽွင်ႈ ၶၢႆႉပၼ်ၽွင်ႈၼႆ ယၢႆႈပၼ်ၽွင်ႈ ပိုတ်ႇတႃ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆ။ ဢၼ်ၼႆႉ တၢင်းဝူၼ်ႉၽိတ်းဝႃႈၼၼ်ႉ မိတ်ႉသႃႇသင်ႇၵပ်ႉပ။ မၼ်းႁဵတ်းၵၢၼ်ယူႇၶွင်မၼ်းၼႃႇ ပဵၼ်ၵူႈ။ ၵေႃႈၼႆ တၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ တၢင်းဝူၼ်ႉမၢၼ်ႇမႅၼ်ႈ သမ်ႉဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တိူၵ်ႈတိူၵ်ႈမၼ်းတၢႆ တၢႆမီးသွင်တၢႆ၊ ဢတ်ႉတတၢႆပဵၼ်ဢရိယႃႇ၊ ၵူၼ်းတၢႆပဵၼ်တေႇဝတႃႇ။ ပေႃးဝႆႉၸႂ်ၸိူင်ႉၼႆၼႆၵေႃႈ မၼ်းၵေႃႈၵႃႈလႆႈၵွႆပႅတ်ႈဢႃႈ ပေႃးၶိတ်းပႅတ်ႈ။ ၵွပ်ႈပိူဝ်ႈႁဝ်းႁူႉဢၼ်တၼ်းၸွမ်းမၼ်းၼႃႇ မၼ်းၵေႃႈၵႃႈလႆႈယွမ်းၵႂႃႇၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃးၵေႃႈ ႁူဝ်မႃးၵေႃႈႁၢင်ႈႁႅင်ႈ၊ ၽူႈၼမ်းမီးယဝ်ႉၼႆၵေႃႈ ၼွင်ၼႆႉၵေႃႈႁၢမ်းပႅတ်ႈ။ ၸင်ႇဝႃႈ ပဝ်ႉမၢႆဢၼ်ႁဝ်းႁဵတ်းၸၢင်ႈတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈႁဝ်းလူဝ်ႇၽိုၵ်းတႃႇတေၵႂႃႇတိုတ်းႁူးၼမ်ႉ။ ဢဝ်ႁဵတ်ႇမၼ်းၵမ်းလဵဝ် ဢဝ်ဢၵျွင်းမၼ်းၵမ်းလဵဝ် ဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်း။ ပေႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆ မၼ်းမႃးတီႈတူဝ်ၵေႃႈ ႁတ်းၸုၼ်ႉတီႈတူဝ်၊ မႃးတီႈၸႂ် ႁတ်းၸုၼ်ႉတီႈၸႂ်၊ မႃးတီႈၸဵပ်း ႁတ်းၸုၼ်ႉတီႈၸဵပ်း။ ဢၼ်ၼႆႉ မၼ်းၵႂႃႇတီႈႁဵတ်ႇမၼ်းၵမ်းလဵဝ်ဢႃႈ၊ ႁဵတ်ႇတုၵ်ႉၶလူင်ၵမ်းလဵဝ်ဢႃႈ။ တၢင်းႁၼ်လႄႈတၢင်းဝူၼ်ႉ ပေႃးမၼ်းမၢၼ်ႇယူႇၼႆၸိုင် မၼ်းတိုၼ်းလႆႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ၊ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ၊ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ ပဵၼ်ပိင်းၺၢပ်ႈ သမ်ႉလႆႈတၢႆၵိူတ်ႇ။ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ၊ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ဢမ်ႇတၢႆၵိူတ်ႇ ပူၼ်ႉတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ မၼ်းလပ်းၵႂႃႇယဝ်ႉၼႆၵေႃႈ ဢၼ်ၸဵပ်းၵႅၼ်ႇၼၼ်ႉၵေႃႈ လပ်းၵႂႃႇ။ ပေႃးၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ႇၼၼ်ႉၼႆ ၽူၼ်သုၶၵတ်းယဵၼ် ဢၼ်ႁွင်ႉဝႃႈၼိပ်ႉပၢၼ်ႇ ႁွင်ႉဝႃႈၼိရေႃးထသဵတ်ႈၸႃႇ ၵိူတ်ႇၶိုၼ်ႈမႃး ၽူၼ်သုၶၼၼ်ႉ လႆႈၵတ်းယဵၼ်ၵႂႃႇၵမ်းလဵဝ်။ မိူၼ်ၼင်ႇၼၢင်းဝိသႃၶႃႇၶဝ် မိူၼ်ၼင်ႇဢၼႃႇထပိၼ်ႇတိၵသထေးၶဝ် မိူၼ်ၼင်ႇၸၢႆးၵႃႇလ တီႈပဵၼ်လုၵ်ႈဢၼႃႇထပိၼ်ႇတိၵသထေး ၸုလသုၽတ်ႉတႃႇ မႁႃႇသုၽတ်ႉတႃႇ ၸုလသုၽတ်ႉတႃႇၵေႃႈ ပဵၼ်လုၵ်ႈဢၼႃႇထပိၼ်ႇ ပဵၼ်သေႃးတႃႇပၼ်ႇ။ မႁႃႇသုၽတ်ႉတႃႇၼႆႉၵေႃႈ ပဵၼ်သၵိတႃႇၵၢမ်ႇ၊ ၼႆႉၵေႃႈ ပဵၼ်ၼွင်ႉၶွင်ဢၼႃႇထပိၼ်ႇတိၵ လုၵ်ႈၶွင်ဢၼႃႇထပိၼ်ႇတိၵသထေး။ ပိူၼ်ႈတူၵ်းပဵၼ်ဢရိယႃႇၵႂႃႇသဵင်ႈသဵင်ႈ၊ ပေႃးပိူၼ်ႈပွႆႇၽႃႈဝၢင်းၵၢၼ်ယဝ်ႉၵေႃႈ တႄႇတႄႇယဵၼ်ယဵၼ် ၶဝ်ႈၽလသမႃႇပတ်ႉၼၼ်ႉ။ ဢမ်ႇမီးလွင်ႈတၢင်းၸႂ်သုၵ်ႉယုင်ႈ ၸႂ်ဢူၼ်မေႃး ၸႂ်ဝူၼ်ႉတႂ်ႈဝူၼ်ႉၼိူဝ် ဢမ်ႇမီး၊ ၸၢမ်ႇပူၺ်ၽလသမႃႇပတ်ႉ ၼႆႉ ၶဝ်ႈၸၢမ်ႇပူၺ်ၼိရေႃးထ ၵေႃႈဝႃႈ ၽလသမႃႇပတ်ႉၼႆႉၵေႃႈဝႃႈ ၼႆႉ မိူၼ်ၼင်ႇ ၵူၼ်းမိူင်းၼႂ်းသႃႇဝတ်ႉထိၶဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဢၢၼ်ႇႁူဝ် 40-50 လၢၼ်ႉမၼ်းၵေႃႈ ပိူၼ်ႈပဵၼ်သေႃးတႃႇပၼ်ႇၵႂႃႇၸိူင်ႉၼႆ။ မၼ်းတေလႆႈၶဝ်ႈၵႂႃႇ တေပဵၼ်ၸိူင်ႉၼၼ်။ ၸင်ႇဝႃႈ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ် သဵတ်ႈၸႃႇတြႃးသီႇပိူင်ၼႆႉ မီးယဝ်ႉ။ ဢၼ်ႁူႉၸၵ်းလွင်ႈတၢင်း သဵတ်ႈၸႃႇတြႃးသီႇပိူင်ၼႆႉ မျၢတ်ႈလိူဝ်ပိူၼ်ႈဝႃႈ။ ႁူႉသပႃႉ ႁူႉတင်းမူတ်းတင်းသဵင်ႈၼႆႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶဝႃႈ၊ ႁဵတ်းႁႂ်ႈႁဝ်းဢမ်ႇၵတ်းယဵၼ်သိူဝ်းသႃႇၸႂ်ဝႃႈ။ ဢၼ်ႁဝ်းႁူႉၸဵပ်း ႁူႉႁဵတ်ႇၸဵပ်း ႁူႉႁဵတ်ႇသုၶ ႁပ်ႉပွႆႇဢဝ်ၽူၼ်ၶွင်သုၶၼၼ်ႉ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶ။ တင်းမူတ်းတင်းသဵင်ႈ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼႆႉ မၼ်းမီးဢၵျွင်းလႄႈ ဢၵျူဝ်းသဵင်ႈသဵင်ႈၼႃႇ။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶၼႃႇ။ လိူဝ်သေၼႆႉၵေႃႈ ဢမ်ႇမီးသင်ထႅင်ႈ၊ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ် ဢရိယသဵတ်ႈၸႃႇသီႇပိူင်ၼႆႉၵေႃႈ ဢမ်ႇမီး။ ပေႃးႁဵတ်းၵၢၼ်မၼ်းတိၵ်းတိၵ်းၼႆႉ ႁဝ်းပိူၼ်ႈႁွင်ႉဝႃႈ ၸရိူၼ်းမၵ်ႉၼႆႉၼႃႇ၊ ယၢင်ႈၸွမ်းသဵၼ်ႈတၢင်းမၵ်ႉၼႃႇ။ သဵၼ်ႈတၢင်းမၵ်ႉၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ မၵ်ႉဢၼ်ဝႃႈၼႆႉ ပဵၼ်ဢၼတ်ႉတ။ တူဝ်မၵ်ႉၼႆႉ မၼ်းပဵၼ်တူဝ်ဢၼတ်ႉတၼၼ်ႉၵမ်းလဵဝ်။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတၵေႃႈ မၼ်းယၢင်ႈၸွမ်းသဵၼ်ႈတၢင်းမၵ်ႉ။ ပေႃးမၼ်းမၵ်ႉၵေႃႈ မၼ်းႁူႉဝႃႈ မၼ်းတေယႂ်ႇ မၼ်းတေပဵၼ်ၽူၼ်မႃး တေလႆႈၵိၼ်မႃးၼၼ်ႉၼႃႇ။ ပေႃးလုမ်းလႃးမၢၵ်ႇမၼ်းၼႆၵေႃႈ ပေႃးမၼ်းယႂ်ႇမႃးၵေႃႈ လႆႈၵိၼ်ဢႃႇ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ ၼႆႉ ၵေႃႈၼႆ ပေႃးပွင်ႇၵႂၢမ်းတႆးတႄႉတႄႉၼႆႉ ႁႃ ႁၼ် တတ်း ယဝ်ႉၵေႃႈထိုင်။ ဢၼ်ႁႃၼႆႉ ႁႃသင်၊ ႁႃတုၵ်ႉၶ။ ႁၼ်သင်၊ ႁၼ်ႁဵတ်ႇတုၵ်ႉၶ။ တတ်းသင်ၼႆႉ တတ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ထိုင်သင်၊ ထိုင်ၵႂႃႇတီႈပဵၼ်ၽူၼ် ဢၵျူဝ်းသုၶ။ ဢၼ်ႁႃၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁၼ်ၼႆႉ ပဵၼ်သမုတယသဵတ်ႈၸႃႇ၊ ဢၼ်တတ်းၼႆႉ ပဵၼ်မၵ်ႉၵသဵတ်ႈၸႃႇ၊ ဢၼ်ထိုင်ၼႆႉ ပဵၼ်ၼိရေႃးထသဵတ်ႈၸႃႇ၊ ပဵၼ်ဢရိယသဵတ်ႈၸႃႇသီႇပိူင်။ ဢၼ်တႅပ်းထိုင်ၼၼ်ႉ ဢၼ်တႅပ်းႁွတ်ႈၼႃႇ ၸိူင်ႉၼႆၵေႃႈလႆႈ။ ၼႆႉၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း။ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ၊ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ ပေႃးဢဝ်ၵၢၼ်ႁဵတ်းမၼ်း ဝႃႈတႄႉတႄႉၼႆ တေလႆႈပဵၼ်ၸိူင်ႉၼႆ။ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ၊ ႁဵတ်ႇၸဵပ်း ႁဵတ်ႇတုၵ်ႉၶ ဢၵျွင်းၸဵပ်း ဢၵျွင်းတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶသမ်ႉ ပဵၼ်သင်၊ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼိုင်လႄႈ ၽိုၼ်ႉလႄႈ ၶၢႆႉလႄႈ ယၢႆႈလႄႈ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢၼ်ၼႆႉပဵၼ်သမ်ႇမႃႇသင်ႇၵပ်ႉပ။ ဢၼ်ႁဵတ်းႁႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ႁဵတ်းႁႂ်ႈႁဝ်းၶႂ်ႈၼိုင် ၶႂ်ႈၽိုၼ်ႉၼႆႉ ပဵၼ်မိတ်ႉသႃႇသင်ႇၵပ်ႉပ။ တၢင်းႁၼ်ၽိတ်းလႄႈ ဝူၼ်ႉၽိတ်း ႁဝ်းၵေႃႈယႃႇပေၸွမ်းၼၼ်ႉ။ ႁဝ်းၵေႃႈလူဝ်ႇဢဝ်တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ၵိုၵ်းၸွမ်းၼၼ်ႉၼႃႇ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇမႆႈ ၵတ်း ဢွၼ်ႇ ၶႅင် သု တုမ် ၸပ်း ယၢႆႈ ၸိုၼ်းယႂ်ႇပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇမႆႈ ၵတ်း ဢွၼ်ႇ ၶႅင် သု တုမ် ၸပ်း ယၢႆႈ ၸိုၼ်းယႂ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် ဢမ်ႇၸႂ်ႈမိုဝ်းၵဝ် တူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ပေဝႃႈထိုင် ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ မၼ်းၵေႃႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။